7 လိူၼ် ပီ 22 ပီ 7 လိူၼ် ပီ 2026 ၼႃႈၶႃႈ။ ၼႅတ်ႉၵေႃႈ ဢမ်ႇၶႅမ်ႉလီႁဵတ်းၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇငဝ်းလၢႆးမုၼ်းမႂ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ လွင်ႈတၢင်းဢၼ်သိုၵ်းလွႆလႄႈ သိုၵ်းမၢၼ်ႈ ဢုပ်ႇဢူဝ်းၵၼ်ၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉ SSPP ႁဝ်းၶဝ်ႁဵတ်းသင်ဝႆႉပွတ်းႁွင်ႇ ဢၼ်ၼႆႉတႄႉ ၶႃႈႁဝ်းၸၢႆးဝၼ်း ဢမ်ႇၸႂ်ႈၶႂ်ႈသႄႉၶႃႈၼႃႈ။ လွင်ႈတႄႉၼၼ်ႉ ပေႃးႁဝ်းဢမ်ႇလၢတ်ႈၼႆၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ၵူႈၽၢႆႇၽၢႆႇ ၵူႈတၢင်းတၢင်း ၸဵမ်ၼွၵ်ႈမိူင်းၼႂ်းမိူင်းၵေႃႈ တေဢမ်ႇႁူႉၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းမၼ်းတႄႉ ၶႃႈႁဝ်းတေဢဝ်လွင်ႈတၢင်းသိုၵ်းၶူဝ်းၶဵဝ် ဢွၼ်တၢင်းၵွၼ်ႇၶႃႈၼေႃႈ။ ယဝ်ႉၵေႃႈ တေႃႇမႃးၵေႃႈ တေဢဝ်ၶၢဝ်ႇ ယွၼ်းဢၶႂၢင်ႉ ဢဝ်ၶၢဝ်ႇငဝ်းလၢႆးမုၼ်းမႂ်ႇ တီႈဢၼ်တႅမ်ႈတၢင်ႇဝႆႉၼၼ်ႉသေ မႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၵႂႃႇ လွင်ႈဢၼ်လွႆလႄႈမၢၼ်ႈ ဢုပ်ႇၵၼ်တီႈၼေႇပျီႇတေႃႇၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈပၼ်တၢင်းႁၼ်ထိုင်ဢိတ်းၼိုင်ႈဝႃႈ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ဢၼ်မီးၸုမ်းၶူဝ်းၶဵဝ်ယူႇၼၼ်ႉ မၢင်ဢွင်ႈတီႈ မၢင်တီႈမၢင်တၢင်း လႆႈႁၼ်ၶၢၼ်းဢဝ်ပေႃႈမႄႈပီႈၼွင်ႉၵူၼ်းမိူင်း ၵႂႃႇႁုင်ၶဝ်ႈႁဵတ်းၽၵ်းလဵင်ႉၶဝ် ဢၼ်ၼႆႉဢမ်ႇထုၵ်ႇလီပဵၼ်ၶႃႈ။ ၶေႃႈထီႉၼိုင်ႈ ၵူၼ်းမိူင်းၼၼ်ႉ ႁႃၵိၼ်လဵင်ႉတွင်ႉၵေႃႈ တုၵ်ႉၶယူႇယဝ်ႉ။ ၶေႃႈထီႉသွင် ဢၼ်လႆႈၵႂႃႇႁဵတ်းၶဝ်ႈႁဵတ်းၽၵ်းလဵင်ႉၵူၼ်းသိုၵ်း ၼႂ်းမုၵ်ႉၸုမ်းၶူဝ်းၶဵဝ် ဢၼ်ဢမ်ႇၸႂ်ႈတႆးၸႅတ်ႈၼၼ်ႉ ဢမ်ႇထုၵ်ႇလီပဵၼ်ၶႃႈ။ ပဵၼ်ၼႂ်းၸႄႈဝဵင်းလႂ်သေၵေႃႈယဝ်ႉ ၶႂ်ႈၽၢၵ်ႇထိုင်ၸဝ်ႈၸႄႈဝဵင်း ၸိူဝ်းတွၼ်ႈၼၼ်ႉ တူၺ်းထိုင် ယႃႇပေဢထမ်ႇမ တဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၼႃႈဢႃႇလႃႇ ဢၼ်ၼႆႉၶႃႈၼႃႈ။ ၵွပ်ႈပိူဝ်ႈဝႃႈ ၵၢၼ်တႆးဢၼ်ဝႃႈၼႆႉ ၽႂ်ႁဵတ်းၵေႃႈလႆႈ ဢၼ်ဝႃႈၼၼ်ႉ မိူၼ်ၸိူင်ႉသူၼႆႉ ဢမ်ႇၸႂ်ႈဝႃႈႁဵတ်းၵၢၼ်တႆး ၵၢၼ်ၼိၵ်ႈၸၢၵ်ႈတႆး ၵၢၼ်တဵၵ်းတဵင်တႆး ၵၢၼ်ပေႉၵိၼ်တႆးၵူၺ်း။ ပေႃးႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း လၢတ်ႈၸိူင်ႉၼႆဢွၵ်ႇမႃးယဝ်ႉၼႆ သူၸဝ်ႈၵေႃႈ သမ်ႉတေႁပ်ႉဢမ်ႇလႆႈ။ ၶေႃႈလၢတ်ႈၵႂၢမ်းလၢတ်ႈ လၢတ်ႈမဵဝ်းၼိုင်ႈ ႁဵတ်းထႅင်ႈမဵဝ်းၼိုင်ႈ၊ ႁဵတ်းမဵဝ်းၼိုင်ႈ လၢတ်ႈမဵဝ်းၼိုင်ႈ။ ဢၼ်ၼႆႉၵေႃႈ ပဵၼ်မႃးပီယၢဝ်းၶၢဝ်းႁိုင်ယဝ်ႉ။ ၵူၺ်းၵႃႈ ႁဵတ်းသင်လႄႈ သူၸဝ်ႈသမ်ႉပဵၼ်ၵူၼ်းဢၼ်မေႃလွၵ်ႇ မေႃလႅၼ် မေႃပႅတ်ႉ။ မိူဝ်ႈဢွၼ်တၢင်းတႄႉ ပႆႇမီးၸုမ်းၶႄႇမေႃလႅၼ် ဢမ်ႇပႆႇမီးၸုမ်းၵျႃးၽႅၼ်ႉ ႁဝ်းဝႃႈပဵၼ်ၼႂ်းမုၵ်ႉၸုမ်းသူ တေငဝ်ႈဢွၼ်ႁူဝ်ထူဝ်းၼႃႈသေ ႁဵတ်းမႃး လွင်ႈၸုမ်းၵျႃးၽႅၼ်ႉၸိူဝ်းၼႆႉၵေႃႈ တေပဵၼ်လႆႈ ဢၼ်ၼႆႉၶႃႈၼႃႈ။ ၵွပ်ႈပိူဝ်ႈပိူင်ပဵၼ်ဢၼ်ၼႆႉၼႆ ပဵၼ်ၼႂ်းၸႄႈဝဵင်းလႂ် ဢၼ်ဝႃႈၼၼ်ႉ ၵဝ်ၶႃႈတေဢမ်ႇလၢတ်ႈ။ ၵွပ်ႈပိူဝ်ႈသင်လႄႈၼႆ ပေႃးလၢတ်ႈၵႂႃႇၼႆ ၵူၼ်းဝၢၼ်ႈၽၵ်းၵႃႈ ၵူၼ်းမိူင်းႁဝ်းၶႃႈ ပွတ်းၼၼ်ႉ တေတုၵ်ႉၶ တေထုၵ်ႇတၢင်းၶီႇၼဵၵ်းတဵၵ်းတဵင်လႄႈ မၢပ်ႇၼႄထႅင်ႈဝႃႈ ပဵၼ်ၵူၼ်းသူင်ႇၶၢဝ်ႇပၼ်ၸၢႆးဝၼ်းၼႆသေ ဢၼ်ၼႆႉ ၵဝ်ၶႃႈတေဢမ်ႇလၢတ်ႈၼႂ်းၸႄႈဝဵင်းမၼ်း။ ၵွပ်ႈပိူဝ်ႈသင်ၼႆ ႁဝ်းၶႃႈပဵၼ်ၵူၼ်းဢွၵ်ႇၶၢဝ်ႇ ဢၼ်ဝႃႈၼႆႉ လီလႆႈၸဵၼ်းၸႃးၶႃႈ။ မၼ်းဢမ်ႇၸႂ်ႈတီႈလွတ်ႈလႅဝ်းလႄႈ ပဵၼ်တီႈဢၼ်ထူပ်းတၢင်းယၢပ်ႇၽိုတ်ႇ တၢင်းတုၵ်ႉၶလႄႈ ႁဝ်းၶႃႈ ၵူၼ်းဢွၵ်ႇၶၢဝ်ႇၵေႃႈ လူဝ်ႇလႆႈဝူၼ်ႉထိုင် ၵူၼ်းမိူင်းၵေႃႉဢၼ်ယူႇတၢင်းလင်ၼၼ်ႉ ဢိတ်းၼိုင်ႈၶႃႈၼႃႈ။ ဢၼ်ၼႆႉတႄႉ ပဵၼ်ၼႂ်းၸႄႈဝဵင်းလႂ်ၼႆၵေႃႈ ပီႈၼွင်ႉၶဝ်ၵေႃႈ တေႁူႉႁၼ်ၵၼ်ယူႇ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ မၼ်းဢမ်ႇၸႂ်ႈဝႃႈ တွၼ်ႈတႃႇၽႂ် ပဵၼ်တွၼ်ႈတႃႇသိုၵ်းမိူၵ်ႈမႆႇ ပဵၼ်ပုၼ်ႈတႃႇႁဵတ်းပၼ်တႃႇၶၢႆၵိၼ် ၽႅၼ်ႇလိၼ်မႄႈမိူင်းတႆးလႄႈ ၼင်ႇႁိုဝ်ၵူၼ်းမိူင်းတႆးႁဝ်းၶႃႈ တေလႆႈပၢႆႈ တေလႆႈၶၢႆႉထႅင်ႈၼၼ်ႉၼႆ ၶႂ်ႈၽၢၵ်ႇထိုင်ဝႆႉဝႃႈ ၸုမ်းၶူဝ်းၶဵဝ် ႁဵတ်းသင်တႄႉတႄႉ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈ ဢၼ်တီႈၶႃႈႁဝ်းလႆႈႁူႉလႆႈႁၼ်မႃးထႅင်ႈလွင်ႈၼိုင်ႈၵေႃႈ ဢၼ်လႆႈၶၢႆႉလႆႈထွႆပွတ်းႁွင်ႇၼၼ်ႉ ဢမ်ႇထုၵ်ႇလီလႆႈၶၢႆႉ ဢမ်ႇထုၵ်ႇလီလႆႈထွႆ လီလႆႈပၵ်းဝႆႉ ဢမ်ႇၶွၵ်ႈၼႃႈတီႈလႂ်ၵေႃႈ တီႈယူႇၵဝ်ႇႁဝ်းၼၼ်ႉ ဢမ်ႇထုၵ်ႇလီလႆႈၶၢႆႉ ဢမ်ႇထုၵ်ႇလီလႆႈထွႆၶႃႈၼႃႈ။ ဢမ်ႇၶၢႆႉ ဢမ်ႇၶွၵ်ႈၼႃႈတီႈလႆႈသေတႃႉ ဢမ်ႇလႆႈၽိုတ်ႉဢီးၽႂ်လႆႈသေတႃႉၵေႃႈ ၼႂ်းၼႃႈတီႈၵဝ်ႇၵဝ်ႇၸိူဝ်းၼၼ်ႉ ဢမ်ႇထုၵ်ႇလီလႆႈသုတ်ႉထွႆပၼ်ၸုမ်းသိုၵ်းၸၢဝ်းၶိူဝ်း မႃးယူႇတႅၼ်းထႅင်ႈၶႃႈ။ ၼိုင်ႈ ပေႃးႁဝ်းသုတ်ႉထွႆယဝ်ႉ ဢၼ်သိုၵ်းၸၢဝ်းၶိူဝ်းတေမႃးယူႇၼၼ်ႉ ပေႃးပဵၼ်ၼႃႈတီႈဢုပ်ႉပိူင်ႇၶဝ်ယဝ်ႉၼႆ သူတေၶိုၼ်းၶဝ်ႈၵႂႃႇၶိုၼ်းၼၼ်ႉ ဢမ်ႇလႆႈယဝ်ႉ။ သူၵေႃႈႁၼ်ယူႇလူး။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလႃႈသဵဝ်ႈၼႆႉ ၸိုဝ်ႈမၼ်းၵူၺ်းၼႃႇ ဢၼ်သူယူႇလႆႈ၊ ၸိုဝ်ႈမၼ်းၵူၺ်းၼႃႇ ဢၼ်သူယူႇလႆႈၼႃႇ။ ၵူၺ်းၵႃႈ တူဝ်ၼၼ်ႉ ဢမ်ႇယူႇလႆႈ။ တူဝ်ယူႇလႆႈၵေႃႈ သိူဝ်ႈၶူဝ်းသိုၵ်းသူၼၼ်ႉ တိုၼ်းသႂ်ႇဢမ်ႇလႆႈၼႆ။ ဢၼ်ၼႆႉ ႁဝ်းပေႃးမီးတွၼ်ႈသွၼ်မႃးႁိုင်ၼႆယဝ်ႉ။ ၵူၺ်းၵႃႈ ႁဵတ်းသင်လႄႈ ႁဝ်းသမ်ႉၶႂ်ႈထွႆပၼ်ပိူၼ်ႈ၊ ပိူၼ်ႈသင်ႇသင် ႁဝ်းသမ်ႉႁဵတ်းၸွမ်း၊ ပေႃးတႆးၼင်ႇၵၼ် သမ်ႉၵမ်ၵွင်ႈ ၵမ်ၶေႃးပႆယဵၼ်ၶိုၼ်ႈၾႃႉ ဢၼ်ပိူၼ်ႈဝႃႈၼၼ်ႉယူႇတႃႇသေႇ။ တၢင်းၵျႃႉၼႆႉ တေဢၢၼ်းမႃးႁဵတ်းတေႃႇတႆးၵူၺ်းႁႃႉ။ ၽူႈဢွၼ်ႁူဝ်ၼႂ်းမုၵ်ႉၸုမ်း SSPP ၼၼ်ႉ ပဵၼ်တႆးယူႇႁႃႉၼႆ သူၸဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ပွတ်းၸၢၼ်း ပွတ်းႁွင်ႇ ပွတ်းၵၢင် ပွတ်းတူၵ်း ၶိုၼ်းဝူၼ်ႉတူၺ်းၶႃႈလူး။ ဢၼ်ႁဝ်းၶႃႈပဵၼ်ၵူၼ်းဢွၵ်ႇၶၢဝ်ႇလၢႆႉသူတ်း ၼင်ႇႁိုဝ်တေပွင်ႇပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁေ ပေႃးလႆႈႁူႉ ႁႂ်ႈပေႃးလႆႈၸႅင်ႈ လွင်ႈတၢင်းႁဵတ်းႁၢႆႉထႅင်ႈမိူၵ်ႈ တေႃႇၵူၼ်းမိူင်း မိူၼ်ၸိူင်ႉၼင်ႇၸုမ်းၶူဝ်းၶဵဝ်ၼႆႉ တေႁဵတ်းၸိူင်ႉႁိုဝ်ဢွၼ်ၵၼ်ၵႄႈၶႆ တေႁဵတ်းၸိူင်ႉႁိုဝ်ဢွၼ်ၵၼ်မူၼ်ႉမႄး ဢၼ်ၼႆႉၶႃႈဢေႃႈ။ ၵူၺ်းၵႃႈ လွင်ႈသႄႉၼႄးတႄႉ မၼ်းၵေႃႈတေပဵၼ်ဝႃႈ ၽၢႆႇၼိုင်ႈပဵၼ်သိုၵ်း ၽၢႆႇၼိုင်ႈပဵၼ်ၵူၼ်းမိူင်း၊ ၽၢႆႇသႄႉၼႄးၼၼ်ႉ သမ်ႉပဵၼ်ၵူၼ်းမိူင်း၊ ၽၢႆႇဢၼ်လူဝ်ႇလႆႈမူၼ်ႉမႄးၼၼ်ႉ သမ်ႉပဵၼ်ၽၢႆႇသိုၵ်း။ ၼႂ်းဝၼ်းမိူဝ်ႈၼႆႉ မူၼ်ႉမႄးမႃးတူၺ်းၶႃႈလူး၊ ဢၼ်သူၸဝ်ႈႁဵတ်းပိူင်ပဵၼ်ယူႇ ၼႂ်းဝၼ်းမိူဝ်ႈၼႆႉ ပိူင်ပဵၼ်ဢၼ်သူၸဝ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ မီးသင်ၶႃႈ။ ၼိုင်ႈ ပေႃးသူထွႆပွတ်းႁွင်ႇ သူတေၵႂႃႇယူႇတီႈလႂ်။ သွင် ပေႃးသူဢမ်ႇယူႇၼႂ်းၸႄႈဝဵင်းတၢင်ႉယၢၼ်း ဝၢၼ်ႈႁႆး မိူင်းသူႈ ႁႆးပႃ ယဝ်ႉ ၵေးသီး မိူင်းၼွင် ၸိူဝ်းၼႆႉ သူတေၵႂႃႇယူႇတီႈလႂ်။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ ဢၼ်သူထွႆပႅတ်ႈ မိူၼ်ၸိူင်ႉၼင်ႇ ၼမ်ႉတူႈ မိူၼ်ၸိူင်ႉၼင်ႇ ၼမ်ႉပွင်ႈ ၸိူဝ်းၼႆႉ သူထွႆ သူတေၵႂႃႇယူႇတီႈလႂ်။ ဢၼ်ၼႆႉၶႃႈၼႃႇ မိူၼ်ၸိူင်ႉၼင်ႇ တီႈဢၼ်ပေႃးၶႂ်ႈႁႃငိုၼ်းပၼ် ပေႃႈမႄႈပီႈၼွင်ႉၵူၼ်းမိူင်း လူဝ်ႇႁဵတ်းလွင်ႈသၢင်ႈလၢႆးလႆႈ ပေႃးၼႆၼႃႇ ပေႃးလူဝ်ႇႁဵတ်းပၼ်လွင်ႈသၢင်ႈလၢႆးလႆႈ မိူၼ်ၸိူင်ႉၼင်ႇ တၢတ်ႇလူင်ႁၢႆးပႃၼႆႉ ပဵၼ်တီႈၵူၼ်းၼွၵ်ႈမိူင်း ၶႂ်ႈလႄႇ ၶႂ်ႈဢႅဝ်ႇ ၶႂ်ႈၵျေႃႇ ၶႂ်ႈမူၼ်ႈ ၶႂ်ႈတူၺ်းလွင်ႈတၢင်းႁၢင်ႈလီ သၽႃႇဝမိူင်းတႆးဢေႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ သူမီးဢႃႇၼႃႇသင်လႃႇ ၼႂ်းတီႈၼမ်ႉတူၵ်းတၢတ်ႇႁၢႆးပႃ ဢၼ်ဝႃႈၼႆႉ ပဵၼ်ၼႃႈတီႈ ပဵၼ်သိုၵ်းဝႃႉၵုမ်းၵမ်ၵႂႃႇတင်းမူတ်း၊ လွင်ႈဢဝ်ႁူမ်ႇလူမ်ႈ လွင်ႈဢၼ်ၵဵပ်းၶွၼ်ႇယွၼ်းငိုၼ်း ၸိူင်ႉၼၼ်ၸိူင်ႉၼႆၵေႃႈ ပဵၼ်သိုၵ်းဝႃႉတင်းပိုၵ်း။ ပေႃးႁဝ်းၶႃႈမႃးတူၺ်းသိုၵ်းဝၢၼ်ႈႁႆး ပေႃးႁဝ်းၶႃႈမႃးတူၺ်းသိုၵ်းဝၢၼ်ႈႁႆး ယိပ်းၵႂၢႆးပိူၼ်ႈႁေ ယဵဝ်ႈၵႂၢႆးတႄႉ တေဢမ်ႇမီးပၢႆးမၢၵ်ႈမီး တႃႇပေႃႈမႄႈပီႈၼွင်ႉၵူၼ်းမိူင်းယဝ်ႉၶႃႈယဝ်ႉ ၸဝ်ႈၶဝ်။ ဢၼ်ၼႆႉ ၵႂၢမ်းသိုဝ်ႈဢမ်ႇလီႁူၶႃႈၼႃႇ။ ပေႃးဝႃႈႁဝ်းတေၵႂႃႇယိပ်းၵႂၢႆးပိူၼ်ႈယဵဝ်ႈတိၵ်းတိၵ်းၼႆ ၶွင်ႁဝ်းၼၼ်ႉ မၼ်းပေႃး ဢၼ်ႁဝ်းၵႂႃႇယဵဝ်ႈၼၼ်ႉ မၼ်းပေႃးယမ်းႁူဝ်ၵူၼ်ႁဝ်းမူတ်းယဝ်ႉၼႃႇ။ ၵူၺ်းၵႃႈ ဢၼ်ယမ်းႁူဝ်ၵူၼ်ႁဝ်းၼၼ်ႉ သမ်ႉႁဵတ်းၸိူင်ႉႁိုဝ်လႃႇ၊ သမ်ႉတိုၵ်ႉဝူၼ်ႉဝႃႈ ႁဝ်းလႅတ်းယူႇႁႃႉ၊ သမ်ႉတိုၵ်ႉဝႃႈ တၢင်းၸဵၼ်းၸႃးႁဝ်းၼၼ်ႉ ၶႅၼ်ႇယူႇႁႃႉ၊ တၢင်းၵတ်ႉၶႅၼ်ႇႁဝ်း မီးဢၼ်လႂ်လႃႇၼႆ ၶိုၼ်းဝူၼ်ႉတူၺ်းၶႃႈလႄႈ၊ ၶိုၼ်းဝူၼ်ႉတူၺ်းၶႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူင်ႉၼႆ ဢမ်ႇၸႂ်ႈဝႃႈ ႁဝ်းၶႃႈ ၶႂ်ႈလၢတ်ႈဝႃႈ သူယၢမ်ႈမႄး၊ ၵူၺ်းၵႃႈ မၼ်းၼႃႇသေယၢမ်ႈမႄးၶႃႈၼႃႇ၊ မၼ်းၼႃႇသေယၢမ်ႈမႄးၶႃႈ။ ဢၼ်တီႈသူၸဝ်ႈၵုမ်းၵမ်လႄႈ ဢမ်ႇၵဵပ်းငိုၼ်းၵူၼ်းမိူင်း မီးၸႄႈဝဵင်းလႂ်ၶႃႈ၊ မီးႁိူၼ်းလႂ်ၶႃႈ၊ မႄႈႁၢင်ႉၼၢင်းမၢႆႈၶႃႈ၊ ၵူၼ်းထဝ်ႈၵူၼ်းၵႄႇၶႃႈ။ ၵူၼ်းထဝ်ႈၵူၼ်းၵႄႇ ဢၼ်ပႂ်ႉႁိူၼ်းၼၼ်ႉ သမ်ႉၼႄဝႃႈ လုၵ်ႈၶဝ်ၵႂႃႇမိူင်းထႆးလူင် တေလႆႈသႂ်ႇငိုၼ်းၵႃႈၼၼ်ႉ 1 လိူၼ်ၵႃႈၼႆႉ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းမိတ်ႈၼႆႉ ၵႃႈႁိုဝ်ၶႃႈ၊ 1 လိူၼ် 50,000၊ 1 လိူၼ် 50,000 ၶႃႈၼႃႇ၊ ၵူၼ်းထဝ်ႈပႂ်ႉႁိူၼ်းၼၼ်ႉၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၸၢၼ်ႈပဵၼ်ၸႂ်ၶဝ်ၼၼ်ႉတႄႉ တိုၼ်းဝႃႈဢမ်ႇၸႂ်ႈ၊ ထဵင်တႃဝီႇတႃၵၢၼ်ႉၶႃႈ လွင်ႈၼႆႉၼႃႇ၊ ထဵင်တႃဝီႇတႃၵၢၼ်ႉၶႃႈ။ ဝႃႈႁိုဝ်ႁိုဝ် မႂ်းၵႂႃႇႁူႉ ႁိုဝ်ႁိုဝ် မႂ်းၵႂႃႇႁၼ် သူတေဝူၼ်ႉဝႃႈ ၵူၼ်းမိူင်းၼၼ်ႉ တႃတၼ်ႁူၼူၵ်ႇ ၼမ်ႉငိူဝ်ႈၼၼ်ႉ တဵမ်ဢွၵ်းဢေႃ မိူၼ်ၸိူင်ႉၼင်ႇ ၸုမ်းယိပ်းၵွင်ႈၵၢင်ႇ ဢၼ်ယူႇဝႆႉၼႂ်းၸႄႈဝဵင်းမိူင်းမိတ်ႈၼၼ်ႉၶႃႈ။ ဢၼ်ၼႆႉၶႃႈၼႃႇ ႁဝ်းၶိုၼ်းမႃးတူၺ်းလူး ၼႂ်းငဝ်းလၢႆးမိူင်းတႆးပွတ်းႁွင်ႇ ဢမ်ႇထုၵ်ႇလီထွႆ ဢမ်ႇထုၵ်ႇလီလႆႈသုတ်း ၼႃႇ။ လူဝ်ႇလႆႈတူၺ်းၶၢဝ်း လူဝ်ႇလႆႈတူၺ်းၶိင်ႇ လူဝ်ႇလႆႈတူၺ်း ၶႄႇဢၼ်ၼႆႉ ပွတ်းၼႆႉ တွၼ်ႈၼႆႉ ပဵၼ်ၼႆ ပွတ်းၼႆႉ တွၼ်ႈၼႆႉ တေလႆႈထႅမ်ႁႅင်းၸိူင်ႉႁိုဝ်ၼႆ။ ပေႃးၵဝ်ၶႃႈလၢတ်ႈၼႄၸိူင်ႉၼႆ သမ်ႉတေဝႃႈ ၵႂႃႇၸီႉၼႄသဵၼ်ႈတၢင်းပိူၼ်ႈလူင်ၼႆ။ ၵူၺ်းၵႃႈ ပေႃးဢမ်ႇလၢတ်ႈၵေႃႈ သူသမ်ႉ မိူၼ်ဢမ်ႇႁၢင်ႈႁူႉဝႆႉ။ ပေႃးၵႂႃႇသမ်ႉဝႃႈ ၶီႇၵႃးႁေ မႃးထၢႆႇပေႃႇပုင်ႇ ဝီႇတီႇဢူဝ်ႇႁေ တၢင်ႇလူင်ၼႄပိူၼ်ႈ ပေႃးၼႆထိုင် သူသမ်ႉ သူၶဝ်ႈၵႂႃႇတူၺ်းၼႂ်းၶွမ်းမႅၼ်ႉၼၼ်ႉ ဝႃႈပိူၼ်ႈဢၢမ်းဝႃႈသူလႅတ်းႁႃႉ ပိူၼ်ႈဢၢမ်းဝႃႈသူငိူဝ်ႈ။ ၶဝ်ႈၵႂႃႇတူၺ်းဢိတ်းၼိုင်ႈၶႃႈ။ လွင်ႈဢၼ်ႁဝ်းလဵၼ်ႈၾဵတ်ႉပုၵ်ႉ လွင်ႈဢၼ်ႁဝ်းလဵၼ်ႈတဝ်ႇယိၼ်း ႁိုဝ် တိၵ်ႉတွၵ်ႉ ၸိူဝ်းၼႆႉ မၼ်းမီးၽွၼ်းလီပုၼ်ႈတႃႇ ၵူၼ်းမေႃဝူၼ်ႉ၊ မၼ်းမီးၽွၼ်းလီပုၼ်ႈတႃႇ ၵူၼ်းမေႃၸဵၼ်းၸႃးၶႃႈၼႃႇ။ မၼ်းမီးၽွၼ်းလီတႄႉတႄႉ။ ၵူၺ်းၵႃႈ မီးၽွၼ်းလီၸိူင်ႉႁိုဝ်လႃႇၼႆ ပေႃးၵူၼ်းဢမ်ႇမီးပၢႆးဝူၼ်ႉ ပေႃးၵူၼ်းဢမ်ႇမီးတၢင်းၸဵၼ်းၸႃး ၵေႃႈတေပဵၼ်လွင်ႈဢၼ်ၵျေႃႇမူၼ်ႈသိူဝ်းတူဝ်ၸဝ်ႈၵဝ်ႇၼၼ်ႉၵူၺ်း။ ပေႃးဝႃႈႁဝ်းၵႂႃႇတူၺ်းဢၼ်ပိူၼ်ႈပၼ်တၢင်းႁၼ်ထိုင်မႃးလႄႈ ပၼ်တၢင်းၸဵၼ်းၸႃး ပၼ်ပၢႆးဝူၼ်ႉ ဢၼ်ထုၵ်ႇမႅၼ်ႈလႄႈ ဢၼ်သိုဝ်ႈသႂ်ၼၼ်ႉ ပေႃးၼႆၸိုင် ဢၼ်ၼႆႉတေလႆႈမီးလွင်ႈၵႄႈၶႆမူၼ်ႉမႄးၼမ်ၵျႃႉၶႃႈ ၼႂ်းမုၵ်ႉၸုမ်းၶူဝ်းၶဵဝ်။ ၵူၺ်းၵႃႈ ဢၼ်ၶႃႈႁဝ်းယၢမ်ႈလႆႈယိၼ်းမႃးယူႇတႃႇသေႇၼၼ်ႉတႄႉဝႃႈ ဢၼ်ၶႃႈႁဝ်းယၢမ်ႈလႆႈယိၼ်းမႃးယူႇတႃႇသေႇၼၼ်ႉတႄႉဝႃႈ ဢမ်ႇလူဝ်ႇလႆႈထွမ်ႇသဵင်ၶဝ်လူး၊ ၶဝ်ဢမ်ႇလႆႈႁဵတ်းၵၢၼ်တႃႇၸိူဝ်ႉၸၢတ်ႈၼႆဝႃႈ။ ဢၼ်သူသတ်းၶဝ်ႈ သူသတ်းသႆႈသူ ဢၼ်မႃးယွၼ်းၵိၼ်ၶဝ်ႈၵူၼ်းမိူင်းၼၼ်ႉလူး၊ သူသမ်ႉလႆႈပုၵ်ႇလႆႈသွမ်ႈယူႇႁႃႉ ပေႃးဝႃႈၼႆ ၸွင်ႇသူၽိတ်းၸႂ်ၼႄႇ။ ၸွင်ႇသူၽိတ်းၸႂ်ၶႃႈ။ ဢၼ်ဝႃႈၵူၼ်းမိူင်းဢမ်ႇလႆႈႁဵတ်းၵၢၼ်ၸိူဝ်ႉၸၢတ်ႈၼၼ်ႉ ဢွႆႇၶဝ်ႈသူၶႃႈဢေႃႈ၊ ပၼ်သူၵိၼ်ၶဝ်ႈၶႃႈဢေႃႈ။ ပေႃးဝႃႈၵူၼ်းမိူင်းႁဵတ်းၵၢၼ်ၸိူဝ်ႉၸၢတ်ႈ သူသမ်ႉဝႅၵ်ႇၵွင်ႈႁႂ်ႈႁႃၵိၼ်။ ဢၼ်ဢဝ်မဵတ်ႉၽၼ်းၶဝ်ႈဝၢၼ်ႇလူင်းလိၼ်ႁေ ဢၼ်သူလႆႈၵိၼ်ယူႇၼၼ်ႉ သမ်ႉပဵၼ်ၵူၼ်းမိူင်း။ ဢၼ်ၼႆႉ သူတေဝူၼ်ႉဝႃႈႁိုဝ်ၶႃႈ။ တၢင်းၸဵၼ်းၸႃး ပၢႆးဝူၼ်ႉ ၼႃႇ၊ တၢင်းၸဵၼ်းၸႃး ပၢႆးဝူၼ်ႉ ဢၼ်ၼႆႉၶဝ် ထၢမ်ဝႃႈ ဢၼ်သူဢမ်ႇလႆႈၽုၵ်ႇ သူသမ်ႉလႆႈၵိၼ်၊ ဢၼ်ၵူၼ်းၽုၵ်ႇသမ်ႉ ပေႃးတေဢမ်ႇလႆႈၵိၼ်ဢႃႈ၊ ဢၼ်ၵူၼ်းၽုၵ်ႇသမ်ႉ ပေႃးလႆႈဢူတ်းဢူတ်းယၢၵ်ႇယၢၵ်ႇဢႃႈ။ သမ်ႉဝႃႈ ၵူၼ်းမိူင်းဢမ်ႇလႆႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ၵူၼ်းမိူင်းဢမ်ႇၶႂ်ႈၸွႆႈထႅမ်ၵၢၼ်ၸိူဝ်ႉၸၢတ်ႈ၊ ၵူၼ်းမိူင်းဢမ်ႇၶႂ်ႈၸွႆႈထႅမ်ၵၢၼ်သိုၵ်း။ ၽႂ်လႃႇ ဢၼ်လႅၼ်ၵူၼ်းမိူင်း၊ ၽႂ်လႃႇ လွၵ်ႇၵိၼ်ၶဝ်ႈၵူၼ်းမိူင်း၊ ၽႂ်လႃႇ မိူၵ်ႈတေႃႇၵူၼ်းမိူင်းလႄႈ ဢထမ်ႇမတဵၵ်းတဵင်ၵူၼ်းမိူင်း ပေႃးဝႃႈၼႆ သမ်ႉတေဢဝ်မိုဝ်းၼၼ်ႉ ၵႂႃႇၸီႉၺႃးၽႂ်ၶႃႈလႃႇ။ ဢၼ်ၼႆႉၶႃႈဢေႃႈ ၼႃႇ၊ ဢၼ်ၼႆႉၶႃႈဢေႃႈ။ ၵၢၼ်တႆးႁဝ်းၶႃႈၼႆႉ လီလႆႈႁဵတ်းတႄႉတႄႉ၊ လီလႆႈၵတ်ႉၶႅၼ်ႇတႄႉတႄႉ။ ၵူၺ်းၵႃႈ သူၸဝ်ႈ ယိပ်းၵွင်ႈဝႅၵ်ႇၵွင်ႈယဝ်ႉ ႁႃၵိၼ်ၸိူင်ႉၼၼ်ၼၼ်ႉ ဢမ်ႇမီးလွၵ်းလၢႆးသင်၊ ဢမ်ႇမီးၽွၼ်းလီ ပုၼ်ႈတႃႇတႆးႁဝ်းၶႃႈသေဢိတ်း ၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ၵဝ်ၶႃႈတေမႃးပၼ်သူၸဝ်ႈထွမ်ႇတူၺ်းၶေႃႈၵႂၢမ်းဢိတ်းၼိုင်ႈၶႃႈၼေႃႈ။ ယွၼ်းၼွမ်းၶႃႈၼေႃႈ၊ ထိုင်ဢိတ်းၶႃႈၼႃႈ။ ၵႂၢင်ႈလႄႈလႃႈ မၼ်းဢဝ်လႃႈ။ ဢမ်ႇႁၼ်ယဝ်ႉၶႃႈၼေႃႈ။ ဝၼ်းတၢင်းၼႃႈ ပေႃးလႆႈတဵမ်ဝႆႉ ၸင်ႇၵွႆႈဢဝ်မႃးပိုတ်ႇ ႁႂ်ႈပီႈၼွင်ႉၶဝ်လႆႈထွမ်ႇလႆႈယိၼ်းၶႃႈၼႃႈ။ ဢေႃႈၶႃႈ ယွၼ်းၼွမ်းၶႃႈ တဵမ်လႆႈထွမ်ႇသဵင်ယဝ်ႉၶႃႈၼေႃႈ မိူဝ်ႈၼႆႉၼေႃႈ။ ဢၼ်သဵင်ၼႆႉ ၶႃႈႁဝ်းႁႃပႆႇမႅၼ်ႈ ၶႃႈႁဝ်းၵေႃႈ ၵဵပ်းဝႆႉတီႈလႂ်ႁူႉၶႃႈၼေႃႈ။ ဢၼ်ပဵၼ်သဵင်သိုၵ်းၶူဝ်းၶဵဝ်ၼၼ်ႉၶႃႈၼႃႇ။ ယဝ်ႉၵေႃႈ မိူဝ်ႈၼႆႉၵေႃႈ တေမႃးတေႃႇထႅင်ႈ ယွၼ်းၼွမ်း ပေႃးဝႃႈဝၼ်းတၢင်းၼႃႈတေ ပေႃးဝႃႈလႆႈႁႃႁၼ်ယဝ်ႉၼႆ ၶႃႈတေမႃးပၼ်ထွမ်ႇၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးတေႃႇၵႂႃႇထႅင်ႈ သိုၵ်းလွႆလႄႈ သိုၵ်းမၢၼ်ႈဢုပ်ႇၵၼ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉတီႈ ၼႂ်းဝၼ်းထီႉ 27 လိူၼ် ပီ 2026 ၼၼ်ႉၶႃႈၼႃႇ။ မႃးထွမ်ႇၵႂႃႇၸွမ်းၵၼ်ဢိတ်းၼိုင်ႈၶႃႈၼေႃႈ။ တပ်ႉသိုၵ်းမၢၼ်ႈလႄႈ ၽူႈတၢင်တူဝ် ၸုမ်းသိုၵ်းလွႆ TNLA ႁူပ်ႉဢုပ်ႇၵၼ် တီႈၼေႇပျီႇတေႃႇ ဝၼ်းထီႉ 26 လိူၼ် 7 လိူၼ် ပီ 2026 သႅဝ်းႁၼ် ဝၼ်းထီႉ 19 7 လိူၼ် ပီ 2026 မိူဝ်ႈဝႃးၼႆႉ တပ်ႉသိုၵ်းတဢၢင်း TNLA လုၵ်ႈၸုမ်းဢူၺ်းလီပွတ်းႁွင်ႇၼၼ်ႉ လႆႈၶဝ်ႈႁူပ်ႉ ဢုပ်ႇဢူဝ်းၵၼ်တင်း ၶွင်ႇသီႇသိုၵ်းမၢၼ်ႈ တီႈၼေႇပျီႇတေႃႇ လႆႈသွပ်ႇထတ်း ၵူတ်ႇထတ်း ၽူႈၸွမ်းၶၢဝ်ႇ မီးၼင်ႇၼႆ။ တီႈၼႂ်းပၢင်ႁူပ်ႉဢုပ်ႇၵုမ်ၼႆႉ တင်းသွင်ၽၢႆႇၼႆႉ လႆႈႁူႉဝႃႈ ၽၢႆႇတပ်ႉသိုၵ်းလွႆ TNLA ၶဝ်ၼၼ်ႉ မီးၵႅမ်ႁူဝ်ပဝ်ႈ ၸွမ်သိုၵ်း တႃႉၸၵ်ႉၵျႃးၼႆၶႃႈၼေႃႈ၊ တႃႉၸွၵ်ႉၵျႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ယၢပ်ႇတႄႉ။ ဢွၼ်ႁူဝ် လုၵ်ႈၸုမ်း ၶဝ်ႈႁူပ်ႉဢုပ်ႇဢူဝ်းၵႂႃႇၼႆ ၽူႈၶၢၼ်ပၢၵ်ႇ TNLA လွႆးယေးဢူး ယိုၼ်ယၼ်ပၼ်တီႈသိုဝ်ႇၶၢဝ်ႇ ၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵဵဝ်ႇလူၺ်ႈလွင်ႈၼႆႉ လွႆးယေးဢူး လၢတ်ႈၵႂႃႇဝႃႈ မိူဝ်ႈၼႆႉ ၸုမ်းၼိုင်ႈ ဢၼ်ႁူဝ်ပဝ်ႈႁဝ်းၶႃႈ တႃႉၸိူၵ်ႈၸႃး တႃႉၸိူၵ်ႈၸႃး ဢၼ်ဢွၼ်ႁူဝ်လုၵ်ႈၸုမ်းသေ ၵႂႃႇႁူပ်ႉ ၵႂႃႇႁူပ်ႉထူပ်းၵၼ်တင်း ၶွင်ႇသီႇသိုၵ်းမၢၼ်ႈ တီႈၼေႇပျီႇတေႃႇၶႃႈဢေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉယဝ်ႉ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ယဝ်ႉၵႂႃႇယဝ်ႉ ဝၼ်းၼိုင်ႈ ဢုပ်ႇဢီႈသင်ၵၼ်လၢႆလၢႆ ဢၼ်ဝႃႈၼၼ်ႉ ႁဝ်းၶႃႈဢမ်ႇပႆႇလႆႈႁူႉ။ မိူဝ်ႈၽူႈတၢင်တူဝ် ၸိူဝ်းၼႆႉ ပွၵ်ႈမႃးၶိုၼ်းၼၼ်ႉၵူၺ်း ႁဝ်းၶႃႈၸင်ႇတေႁူႉဝႃႈ လႆႈဢုပ်ႇၵၼ်သင်လႄႈ လႆႈတူၵ်းလူင်း လႆႈၸႂ်ၵၼ်ဝႆႉသင်ၼႆၼၼ်ႉ ႁဝ်းၶႃႈၸင်ႇတေလႆႈႁူႉဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ တေႁူပ်ႉဢုပ်ႇၵၼ်လၢႆဝၼ်း ဢၼ်ဝႃႈၼၼ်ႉတႄႉ ဢမ်ႇပႆႇလႆႈႁူႉတႅတ်ႈတေႃးဝႃႈၼႆ။ ဝၢႆးသေ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA သူင်ႇလိၵ်ႈယုၵ်ႉယွင်ႈဢဝ်ၵုင်ႇမုၼ် မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်လူင်ပွင်ၸိုင်ႈ မိူဝ်ႈလိူၼ်ဢေႇပရႄႇ ဝၼ်းထီႉ 15 ၼၼ်ႉဝႃႈ ႁပ်ႉတွၼ်ႈလူင်ပွင်ၸိုင်ႈသိုၵ်း ဢၼ်ဢူးမိၼ်းဢွင်ႇလၢႆႇ ဢွၼ်ႁူဝ်ၼၼ်ႉ လႅၵ်ႈလၢႆႈပႃးၼႂ်းၵူၼ်းမိူင်းဝႃႈၼႆ။ လွႆးယေးဢူး ၽူႈၶၢၼ်ပၢၵ်ႇ TNLA လၢတ်ႈဝႃႈ ပၢင်ၵုမ်ပွၵ်ႈၵမ်းၼႆႉ ပဵၼ်ပၢင်ၵုမ်ထူပ်း ဢုပ်ႇၵုမ်ၵၼ် ၵူႈပွၵ်ႈၵူၺ်းဝႃႈၼႆ။ ပၢင်ၵုမ်ၼႆႉ ပဵၼ်ပၢင်ၵုမ်ဢၼ်ၸတ်းႁဵတ်းၸွမ်းပိူင်မၼ်းမိူၼ်ၵဝ်ႇၵူၺ်းၶႃႈ။ ႁဝ်းၶႃႈလႆႈႁူပ်ႉဢုပ်ႇၵုမ်ၵၼ် ၼႂ်းလိူၼ်မေႇပွၵ်ႈၼိုင်ႈသေ ႁဝ်းၶႃႈလႆႈၸႂ်ၵၼ် ၶိုၼ်းႁၢင်ႈႁႅၼ်းႁူပ်ႉဢုပ်ႇၵၼ် ၼႂ်းလိူၼ်ၸူႇလၢႆႇ ဢၼ်ၼႆႉ တေလႆႈဝႃႈပဵၼ်ပၢင်ၵုမ် တေလႆႈဝႃႈပဵၼ်ပၢင်ႁူပ်ႉဢုပ်ႇၵုမ် ပုင်ႇမၢၼ်ႈ မိူၼ်ၵူႈပွၵ်ႈၵူၺ်းဝႃႈၼႆ။ မီးၶၢဝ်ႇဢွၵ်ႇမႃးဝႃႈ ၼႂ်းပၢင်ၵုမ်ၼႆႉ ၽၢႆႇသိုၵ်းလွႆ TNLA လႆႈတုၵ်းယွၼ်းဝႃႈ ၸႄႈမိူင်း ႁႂ်ႈဢဝ်ၼႂ်းၸႄႈဝဵင်း ဢၼ်တိုၵ်ႉၵုမ်းၵမ် မိူၼ်ၼင်ႇ ၼမ်ႉသၼ်ႇ ၼမ်ႉၶမ်း မၢၼ်ႈတူင်ႇ မိူင်းလူင် မိူင်းငေႃႉ ၼမ်ႉတူႈ ၸိူဝ်းၼႆႉ မၵ်းမၼ်ႈႁႂ်ႈပဵၼ်ၸႄႈမိူင်းပလွင်ၵႂႃႇ ဝႃႈၼႆ။ ယွၼ်ႉၽၢႆႇမိူင်းၶႄႇၶဝ် ယူႇၵၢင်ၶပ်းၶိုင်ပၼ်လႄႈ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းလွႆ TNLA ၶဝ် မီးၶေႃႈလႆႈၸႂ် လူင်းလၢႆးမိုဝ်းၵိုတ်းတိုၵ်းၵၼ် လူၺ်ႈလိၵ်ႈႁူမ်ႈမၢႆ ႁၢႆၵိၼ်ၵႂႃႇ မိူဝ်ႈၼႂ်းဝၼ်းထီႉ 28 10 လိူၼ် ပီ 2025 ၼၼ်ႉသေ ဝၢႆးသေၼၼ်ႉ မိူဝ်ႈၼႂ်းဝၼ်းထီႉ 15 4 လိူၼ် ပီ 2026 ၼၼ်ႉ တပ်ႉသိုၵ်းလွႆ TNLA ၶဝ် လႆႈသူင်ႇလိၵ်ႈယုၵ်ႉယွင်ႈ ဢဝ်ၵုင်ႇမုၼ် မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈမိူင်းၼၼ်ႉယူႇ။ ၼႂ်းၽိုၼ်လိၵ်ႈၼၼ်ႉ လၢတ်ႈဝႃႈ သိုၵ်းလွႆ TNLA ႁၼ်လီၵမ်ႉထႅမ် မုင်ႈမွင်းဝႃႈ သိုၵ်းမၢၼ်ႈ တေသိုပ်ႇယိပ်းၵမ် ၶေႃႈမၼ်ႈၵႅၼ်ႇၵိုတ်းတိုၵ်း ဢၼ်ၸွမ်ၸိုင်ႈမိူင်း မိၼ်းဢွင်ႇလၢႆႇ ပၼ်ဝႆႉ ၼႂ်းလူင်ပွင်ၸိုင်ႈမႂ်ႇၼၼ်ႉသေ ဢမ်ႇၵႃး ပိူင်လူင်မၼ်း ႁဝ်းၶႃႈမုင်ႈမွင်းဝႃႈ တေဢဝ်လၢႆးၵၢၼ်မိူင်းသေ ၵႄႈလိတ်ႈပၼ်ႁႃၵၢၼ်မိူင်းၵႂႃႇ ၼင်ႇၵတ်းၵတ်းယဵၼ်ယဵၼ် ဝႃႈၼႆ။ ဝၢႆးသေ ၽူႈၼမ်းတပ်ႉသိုၵ်းမၢၼ်ႈ လႆႈၶိုၼ်ႈပဵၼ်ၸွမ်ၸိုင်ႈယဝ်ႉ ၼႂ်းပၢင်ၵုမ်ဢၼ်ၸတ်းႁဵတ်း ပွၵ်ႈၵမ်းၼိုင်ႈၼၼ်ႉ လႆႈၽိတ်ႈမွၵ်ႇ ႁွင်ႉဢဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းၵိုတ်းတိုၵ်းလႄႈ ၸိူဝ်းပႆႇလူင်းလၢႆးမိုဝ်းၵိုတ်းတိုၵ်း ၶဝ် ႁႂ်ႈမႃးႁူပ်ႉဢုပ်ႇလွင်ႈငမ်းယဵၼ်ၵၼ်တင်းတပ်ႉသိုၵ်းမၢၼ်ႈ ဝၼ်းထီႉ 31 လိူၼ်ၸူႇလၢႆႇၼႆႉ ဝႆႉပဵၼ်ဝၼ်းလိုၼ်းသုတ်း ဝႃႈၼႆ။ လင်ၼၼ်ႉ ၸုမ်းသိုၵ်းဝႃႉ တင်းၸုမ်းမိူင်းလႃး ဢၼ်ပၵ်းမီးတီႈလႅၼ်လိၼ်ၶႄႇလႄႈ SSPP ဢိၵ်ႇတင်းၸုမ်းၸၢဝ်းၶိူဝ်းၸိူဝ်းလူင်းလၢႆးမိုဝ်းၵိုတ်းတိုၵ်း NCA ၸိူဝ်းၼၼ်ႉၵေႃႈ ႁူပ်ႉဢုပ်ႇၵၼ်တင်းတပ်ႉသိုၵ်းမၢၼ်ႈ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 20 7 လိူၼ် ပီ 2026 ဢၼ်ၼႆႉၶႃႈၼႃႈ။ ပဵၼ်ၸိူင်ႉၶႃႈ ႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်သိုၵ်းလွႆၵႂႃႇဢုပ်ႇ လႄႈ ဢၼ်သိုၵ်း SSPP ထွႆပွတ်းႁွင်ႇၼၼ်ႉ ၸွင်ႇမၼ်းငူပ်ႉငီႉၵိုင်ႇငၢမ်ႇၵၼ်ၶႃႈ။ ၸွင်ႇမၼ်းမိူၼ်ၸိူင်ႉၼင်ႇ ဢၼ်ၶႃႈႁဝ်းဝူၼ်ႉႁၼ်ထိုင်ၶႃႈႁႃႉၼႆ ၶိုၼ်းဝူၼ်ႉတူၺ်းဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်ၶႃႈဝူၼ်ႉႁၼ်ထိုင်တႄႉ မိူဝ်ႈသိုၵ်းလွႆပႆႇၵႂႃႇဢုပ်ႇမၢၼ်ႈတီႈၼေႇပျီႇတေႃႇ မိူၼ်ၸိူင်ႉၼင်ႇပွတ်းၼမ်ႉတူႈၼႆႉ သိုၵ်း SSPP ယူႇၵတ်းၵတ်းယဵၼ်ယဵၼ်လႄႈ ပေႉၵိၼ်ၵူၼ်းမိူင်း မိူၼ်ၵဝ်ႇမိူၼ်လိူမ်။ တေႃႈလဵဝ်သမ်ႉ တေလႆႈထွႆပၼ်သိုၵ်းလွႆ ႁႂ်ႈပဵၼ်ၼႃႈတီႈဢုပ်ႉပိူင်ႇသိုၵ်းလွႆၵႂႃႇႁႃႉၼႆ ဢၼ်ၼႆႉ လီလႆႈဝူၼ်ႉၶႃႈ။ ဝၼ်းတၢင်းၼႃႈ တေမႃးထတ်းသၢင်သေ တွပ်ႇပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ဢၼ်ၽူႈပၼ်ႁႅင်းၶႃႈႁဝ်းၸၢႆးဝၼ်းလႄႈ ဢၼ်ၽူႈငိူဝ်ႈငႃႈ ပႂ်ႉထွမ်ႇၶႃႈႁဝ်းၸၢႆးဝၼ်း ၼႂ်းမုၵ်ႉၸုမ်း ဢၼ်ယိပ်းၵွင်ႈၵၢင်ႇပွတ်းႁွင်ႇႁဝ်းၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။